မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉၶႃႈ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵူၼ်းၼုမ်ႇမွၵ်ႈ 10 ၵေႃႉၼႆႉဢေႃႈ ၶီႇလူတ်ႉၶိူင်ႈသဵင်လင် ၵၢင်ၶမ်ႈၵၢင်ၶိုၼ်း လိူဝ်သေၼၼ်ႉၵေႃႈ ႁဵတ်းတီႈၵူၼ်းလႆႈမၢတ်ႇၸဵပ်းႁၢဝ်ႈႁႅင်းသွင်ၵေႃႉၼႆႉဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 10 ပီ 2025 ၼႆႉ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈပႃႇၶမ်း လႄႈတင်းၽူႈမီးပုၼ်ႈၽွၼ်းၾၢႆႇၵဵဝ်ႇၶွင်ႈၶဝ် လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်း ႁိမ်းႁွမ်းသၢမ်ယႅၵ်ႈ ဝၢၼ်ႈသပ်းၸရိူၼ်း ဢိူင်ႇၶူၵ်ႉမၵ်ႉမူင်ႈ ၸႄႈဝဵင်းပႃႇၶမ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၼုမ်ႇၼႆႉ မွၵ်ႈ 10 ၵေႃႉ ႁူမ်ႈတူဝ်ၵၼ် ၶီႇလူတ်ႉၶိူင်ႈသဵင်လင် ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း လိူဝ်သေၼၼ်ႉၵေႃႈ ယင်းဢဝ်တင်းမိတ်ႈ ယဝ်ႉၵေႃႈ ၽၼ်းဢွၼ်ႇၸၢႆးဢေး ဢႃႇယုလႆႈ 14 ပီ။ ဢွၼ်ႇၸၢႆးဢေးၼႆႉ မီးဝႆႉတၢင်းပဵၼ် ၵဵဝ်ႇလူၺ်ႈလွင်ႈဢွၵ်းဢေႃ ႁဵတ်းၼႆၼႃႇၼေႃႈ ၺႃးတီႈႁူလႄႈၵေႃးႁူၼႆႉၶႃႈဢေႃႈ။ လိူဝ်သေၼၼ်ႉၵေႃႈ ၽၼ်းပႃးၼၢႆးသလူတ်ႉႁွၼ်း ဢႃႇယုလႆႈ 29 ပီ တိူဝ်ႉတီႈၵေႃးႁူၼႆႉၶႃႈ။ တင်းသွင်ၵေႃႉၼႆႉၵေႃႈ မၢတ်ႇၸဵပ်းႁၢဝ်ႈႁႅင်း။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉၼႆႉၶႃႈဢေႃႈ။ ဢွၼ်ႇၸၢႆးဢေးၼႆႉ ႁၵ်ႉသႃတူဝ်ဝႆႉယူႇတီႈႁူင်းယႃၼၢင်းတွင်းၶႃႈ။ တွၼ်ႈတႃႇၼၢႆးသလူတ်ႉႁွၼ်းၼၼ်ႉတႄႉၵေႃႈ သူင်ႇၵႂႃႇယူတ်းယႃတူဝ်တီႈႁူင်းယႃပူႇရီႇရမ်ႇယဝ်ႉၼႆဢေႃႈ။ ၵွပ်ႈပိူဝ်ႈဝႃႈ လုပ်ႇတီႈၵေႃးႁူၼႆႉ မၼ်းၸတ်း တေလႆႈဝႃႈၸိူင်ႉၼႆၼေႃႈ။ ၵမ်းၼႆႉ လႆႈတွင်ႈလႆႈထၢမ်သေၵေႃႈ လႆႈႁူႉဝႃႈ ၼႂ်းဝၼ်းၼၼ်ႉၶႃႈၼႃႇ ဢွၼ်ႇၸၢႆးဢေးၼႆႉ လႆႈၶီႇလူတ်ႉၶိူင်ႈမႃးတၢင်းဢၼ်လုၼ်ႈပီႈ တီႈၼႂ်းမူႇဝၢၼ်ႈ ပိူဝ်ႈတႃႇတေၵႂႃႇတူၺ်းမဵတ်း ဢၼ်ၶဝ်ပဵတ်းပႃဢဝ်ဝႆႉ ႁဵတ်းၼႆ။ ပေႃးဝႃႈမႃးထိုင်တီႈဢၼ်ပဵၼ်ၼၼ်ႉၵေႃႈ မီးၵူၼ်းၼုမ်ႇၼႆႉၶႃႈၼႃႇ ၶီႇလူတ်ႉၶိူင်ႈမႃးၸွမ်းၵၼ် မွၵ်ႈ 10 လမ်းၸိူဝ်းၼႆႉၶႃႈ။ သေၵေႃႈ လႆႈထိပ်ႇမၼ်းၸၢႆးၼႆႉ တူၵ်းၵၢင်တၢင်း။ ပေႃးယဝ်ႉၵေႃႈ ၵူၼ်းၼုမ်ႇၵေႃႉၼိုင်ႈၼႆႉၵေႃႈ ဢဝ်တင်းတိၼ်ၼႆႉၶႃႈၼႃႇ ထိပ်ႇ သေၵေႃႈ ဢဝ်မိတ်ႈၼႆႉၶႃႈၼေႃႈ မႃးႁဵတ်းတီႈၵေႃးႁူ မႃးၽၼ်းတီႈၵေႃးႁူ သင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၵမ်းၼႆႉ သိုပ်ႇမႃးၼႆႉ ဢၼ်ၵူၼ်းၼုမ်ႇၸုမ်းၼၼ်ႉၵူၺ်းၶႃႈ ၵေႃႈဢွၼ်ၵၼ်ၶီႇလူတ်ႉၶိူင်ႈ သေၵေႃႈ ၵႂႃႇထႅင်ႈ တီႈၼၼ်ႈသမ်ႉၼႆ ၵႂႃႇၺႃးသႂ်ႇ ဢၼ်ပဵၼ်ၼၢႆး ဢၼ်သလူတ်ႉႁွၼ်းၼႆႉၶႃႈၼေႃႈ။ ၼႆႉၵေႃႈ ၺႃးမိူဝ်ႈၽွင်းတီႈမၼ်းၸၢႆးၼႆႉ ၶီႇလူတ်ႉၶိူင်ႈ တင်းၵူၼ်းလုၼ်ႈၼွင်ႉ ၵူၼ်းၼႂ်းမူႇဝၢၼ်ႈ ႁဵတ်းၼႆၼေႃႈ။ ၵေႃႈၺႃးၵူၼ်းၼုမ်ႇၸိူဝ်းၼႆႉၼႆ ဢွၼ်ၵၼ်မႃးႁဵတ်းတီႈႁေ ၽိူဝ်ႇဝႃႈႁဵတ်းတီႈယဝ်ႉၵေႃႈ ဢွၼ်ၵၼ်လႅၼ်ႈပၢႆႈၵႂႃႇၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတိတ်းတၢမ်းတူဝ်ႁေၵေႃႈ လိူဝ်သုတ်းၵေႃႈ တီႉၺွပ်းၵုမ်းတူဝ်လႆႈယဝ်ႉ 10 ၵေႃႉၼႆၶႃႈၼႃႇ။ ပဵၼ်လုၵ်ႈဢွၼ်ႇၵူၺ်းၼႆၶႃႈ။ ဢႃႇယုဢသၢၵ်ႈတႄႉၵေႃႈ ယူႇၼႂ်းဝူင်ႈၵၢင် 14 ထိုင် 16 ပီၼႆၶႃႈ။ ၼၢႆးပီး ဢႃႇယု 16 ပီ လၢတ်ႈၼႄဝႃႈ ၶမ်ႈၶိုၼ်းၼၼ်ႉ ၶဝ်ၼႆႉၵေႃႈ လႆႈၸူဝ်းၵၼ် ဢွၵ်ႇမႃးႁေႃႈလူတ်ႉလဵၼ်ႈႁေ ၶဝ်ႈမႃးဢႅဝ်ႇလဵၼ်ႈ ႁေႃႈလူတ်ႉလဵၼ်ႈ ႁဵတ်းၼႆၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ၼၢႆးပီးၼႆႉတႄႉၵေႃႈ ဢမ်ႇလႆႈပဵၼ်ၵူၼ်းတီႈဢၼ်ႁဵတ်းႁၢႆႉၵူၼ်းသွင်ၵေႃႉၼၼ်ႉ ၸိူင်ႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်းဢဝ်ဝႆႉၼႆၶႃႈ။ လွင်ႈတၢင်းတီႈဢၼ်ၶဝ်ႁဵတ်းၵႂႃႇတီႈၼွင်ႉဢွၼ်ႇ ဢၼ်ပဵၼ်ဝႆႉတၢင်းပဵၼ်ဢွၵ်းဢေႃ လႄႈတင်းၽူႈၸၢႆးၵေႃႉၼၼ်ႉ ပဵၼ်ယွၼ်ႉပိူဝ်ႈသင်ၸိူင်ႉႁိုဝ်တႄႉၵေႃႈ ဢမ်ႇပႆႇႁူႉႁဵတ်းၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉၵေႃႈ ပဵၼ်ၵူၼ်းၼုမ်ႇၶႃႈၼႃႇ။ ၶႃႈၵေႃႈ ၶတ်းၸႂ်ဢၢၼ်ႇတူၺ်းၶၢဝ်ႇလၢႆႁူဝ်ဝႃႈ ပေႃးယဝ်ႉၵေႃႈ ၵႂႃႇဢၢၼ်ႇတူၺ်းပႃးတီႈၼႂ်းၶွမ်းမႅၼ်ႉ ပိူၼ်ႈၵေႃႈဢမ်ႇလႆႈလၢတ်ႈဝႃႈပဵၼ်ႁႅင်းၵၢၼ်ၶႃႈၼႃႇ ဢမ်ႇလႆႈလၢတ်ႈဝႃႈပဵၼ်ႁႅင်းၵၢၼ်ၸိူင်ႉၼႆဢေႃႈ။ ဢေႃႈၶႃႈ လွင်ႈတၢင်းပဵၼ်ၼႆဝႃႈ ပေႃးမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေမႃးသိုပ်ႇပိုၼ်ၽႄႈပၼ်ထႅင်ႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼႃႈ။ ပီႈၼွင်ႉၶႃႈ တူၺ်းတီႈၼႂ်းၶႅပ်းႁၢင်ႈၼၼ်ႉလူး ၶဝ်ၵေႃႈယူႇဝႆႉၼိူဝ်ပၢႆႉၼၼ်ႉၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ။